ၶဝ်ႈမႃးလီလီလႄႈ။ ဢိူဝ်ႈ။ Yes, look please. Look please. เดี๋ยวแป๊บนึงนะ ဢဝူဝ်ႇၶႃႇတူဝ်ႇ ဢၼ်ၼႆႉ။ เออ อะโวคาโดอยู่ไหน นี่ ชมพู่ ၽၵ်းသူၼ် ၶဝ်ဝႃႈၶဝ်လႆႈပၼ် တႄႇဝႃႈ မီးဢိင်ၵႂႃႇမိူင်းပုၼ်ႉၵေႃႈ ႁဝ်းၶႂ်ႈလႆႈလူင်းၵမ်းတူၺ်း ၸွင်ႇလႆႈ။ ၸိုဝ်ႈႁွင်ႉႁိုဝ် ႁႃႉ မီးၸိုဝ်ႈႁႃႉ။ ဢၢႆႈၶိူင်ႈၼႆႉ။ မီးသင် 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 ဢူဝ်ႈ ဢိူၺ်း လီႁၵ်ႉဢုၼ်ႇၼႃႇ။ ဢၢႆႈၶိူင်ႈၼႆႉႁႃႉ။ ဝႃႈလႃႈ တႃႇပေၸူးဝႃႈ ႁဝ်းထၢႆႇမၼ်း တႃႇဝၼ်းႁဝ်းႁူႉ။ ၵမ်း ဢူဝ်ႈ ဢူဝ်ႈ။ မႄႈႁူႉတႄႉ ဢမ်ႇၸႅင်ႈႁဝ်း ဢမ်ႇဝႃႈ ၸႅင်ႈႁဝ်း။